ဢၢႆဝႃႈႁဝ်းဢၢႆ သမ်ႉၼင်ႇၶႃႈမၼ်းဢၢႆၵႂႃႇသူႇ ၶႃႈပေႃးၶႂ်ႈမိူဝ်းလႄႈ ပျႃးမႃးၵၼ်ထႃႈၵူဝ် သမ်ႉၼင်ႇၶိုၼ်းၼင်ႈတူဝ်တၢႆ ဢၢႆဝႃႈႁဝ်းဢၢႆ။ ၵွၼ်ႇၵၢပ်ႈယၢမ်းတေႃႈလဵဝ်ၼႆႉၼေႃႈ သူၸဝ်ႈသူၵၢင်ႈဝႃႈၼႆၵေႃႈၼေႃႈ ပိူၼ်ႈမႃးလႄႇသွၼ်လႄႇႁဵၼ်း ၸဝ်ႈပဵၼ်လုၵ်ႈယိင်းလုၵ်ႈၸၢႆးဝႃႈၼႆၵေႃႈ ဢေႃႈ မႄႈၽႃၽၢင်ႁဝ်းၵေႃႈဢမ်ႇပွႆႇ ၵူဝ်သဵင်ႈငိုၼ်းသဵင်ႈတွင်း မိူဝ်ႈၽွင်းတေႃႈလဵဝ်ၼႆႉ ပၼ်လုၵ်ႈလၢႆးဢွၼ်ႇ ပၼ်လုၵ်ႈလၢႆးဢွၼ်ႇႁဝ်းလႄႈ ၸႂ်ယွၼ်ႇသႃႇ ၵႂၢင်ႈမႃးဝႃႈ။ လူဝ်ႇၼေႃႈ ၵႃႈပၢၼ်ၵေႃႈလဵဝ်ၼႆႉၼေႃႈ ပိူၼ်ႈၶိုၼ်းၼႃႈ ၶႆႈၶိုၼ်းၼႃႈ လွင်ႈဢၼ်လွင်ႈသိူၵ်ႈလွင်ႈပိုၼ်း ယဝ်ႉမႃးၼႃႇယႃႇ လူဝ်ႇၼေႃႈ ပီႈသၢႆသၼ်တီႇမႃး ၼေႃႈ သူၵေႃႈႁူႉလူ ႁႅင်းလူလၢႆ ၼႆႉဢၼ်မိူဝ်ႈသူလဵင်ႉၼႆႉၵေႃႈ ႁႃလဵင်ႉဝူဝ်းလဵင်ႉၵႂၢႆး ၸႃႉၸဵမ်မႄႈပၼ်ပေႃႈ ပၼ်မႄႈသူဝႃႈၼႆၵေႃႈၼေႃႈ ၼႆႉဢမ်ႇပွႆႇပၼ်ၵေႃႉၸၢႆးဢႃႇၸႃႇၼီႇ ၸဵမ်ၵေႃႉယိင်းၵေႃႉၸၢႆး လႄႇႁဵတ်းႁႆႈႁဵတ်းၼႃးသူၼ်ၼႃႇ ပၼ်ပျႃးၶၢမ်ႇသွၼ် ၽႃႉသွၼ်ၽူၼ်ၼေႃႈပီႈ ၼေႃႈပီႈၼေႃႈ။ လႄႈ တွၼ်ႈတႃႇသူတေႁဝ်းတေၶိုၼ်းထွႆပွႆႇၵွၼ်ႇၵႂႃႇ ဢမ်ႇလပ်းၵႂႃႇၵႂၢင်ႈ ဢမ်ႇႁၢင်ႈၵႂႃႇယၢဝ်း ႁဝ်းတမ်ႇၶဝ်ႈၸႂ်ၶဝ်ႈၶေႃးသူ။ ယဝ်ႉၵေႃႈ ပီႈဢမ်ႇႁူႉလိၵ်ႈႁူႉလၢႆးၼႆႉ သၢမ်ၶမ်းတဵဝ် ႁဵတ်းၸဝ်ႈႁဵတ်းၽူဝ်ၼႆႉ တႃႇတေမၢၵ်ႇၸႃ မိူၼ်ၵႂၢင်ႈတူၺ်းၵႆၼႆႉ ၼွင်ႉလီလႆႈၸႂ်ယႂ်ႇၶႃႈၼေႃႈ။ ဢၼ်တေလၢတ်ႈၶေႃႈႁိုၼ်ၸိူဝ်း သႃႇၸိူဝ်းပီႈမီးပိင်ႇၺႃႇၺၢၼ်ႇ ႁၼ်ၼမ်ႉၵွၼ်ႇ မိူဝ်ႈၵိၼ်မိူဝ်ႈၼွၼ်း ႁႂ်ႈမီးၸၢတ်ႈမီးသဵင်ႈဢွၼ်ႇ သူၺ်ႇပေႃးလႆႈမိူဝ်ႈဢုၼ်ႇဢူင်လႄႈ ၸႂ်လႄႈၶေႃး ၼွင်ႉၶျေႃးလၢတ်ႈၸူး ပိင်ႇၺႃႇၺၢၼ်ႇ ႁၼ်ၼမ်ႉတႃမီး။ ဢူၺ်း ၼႆႉတူၺ်းပီႈၶဝ်ၸႃႉ ၸိူဝ်းၼၼ်ႉ တၢင်းသဵင်ႈၼေႃႈ သူပီႈႁဝ်းတႄႉၼေႃႈ ႁၢင်ႈလႅပ်ႈႁၢင်ႈလဝ်ႈ ၼုင်ႈၶူဝ်းၽဵင်ႇႁဝ်း ၽႃႇသႃႇမႃႇၼႃႇ သႂ်ႇဢဝ်ၼေႃႈ ပီႈတၢင်းပုၼ်ႉ ၼေႃႈ ပီႈတၢင်းၼႆႉ ၶဝ်ၵေႃႈၼေႃႈ ၼုင်ႈတၢင်းသိူဝ်တႆး ၵေႃႈၼေႃႈ မၼ်းၶေႃႈမႃး သႂ်ႇဢဝ်ၼေႃႈ ၼုင်ႈတၢင်းသိူဝ်တႆး သိမ်းတႅင်ႇၶွၼ်ႇၶွၼ်ႇ ယိုၼ်းယၼ်တၢင်းႁွတ်ႈမႃးထိုင် သူၼုင်ႈတၢင်းသိူဝ်တႆး သိမ်းတႅင်ႇၶွၼ်ႇၶွၼ်ႇ ယိုၼ်းယၼ်တၢင်းႁွတ်ႈမႃးထိုင် ၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ ႁဝ်းၼႆႉၵေႃႈ ဝၼ်းၵႂႃႇမိူဝ်းၼႃႈ ဢွၼ်ၵၼ်မေႃႁၵ်ႉမေႃယၢဝ်း ဢွၼ်ၵၼ်ႁၵ်ႉသဵင်ႈယူႇယႃႇ ၽႃႇသႃႇၸဝ်ႈၵဝ်ႇယဝ်ႉယႃႇ ႁႂ်ႈမၼ်းလႆႈတႅမ်ႇယၢဝ်းဝၢဝ်းမေႃ။ ၼွင်ႉဝႃႈလီ ပီႈဝႃႈၸႃႉ၊ ၼွင်ႉဝႃႈၽႃႉ ပီႈဝႃႈလႅဝ်း၊ ၼွင်ႉပေႉပီႈႁိုဝ်ၼၼ်ႉ ပီႈပေႉၼွင်ႉဢမ်ႇပၼ်ႁႆႈ။ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ၊ ၼႂ်းႁိူၼ်းမီးၽူႈလၵ်ႉ ယေႇတၵ်ႉယေႇၶူဝ်ႁၢႆ။ ၼၢႆးလူင်းၸင်ႇတၢၵ်ႇၽႃႈ သမ်ႉဝႃႈၶႂ်ႈၼွၼ်းဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃးလႄႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်း ႁပ်ႉတွၼ်ႈၽိတ်ႈပၢင်းတေႃႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်းလီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူဝ်ႈၽုၵ်ႈမႂ်းတေၵႂႃႇယဝ်ႉ၊ မိူဝ်ႈၽုၵ်ႈမႂ်းတေႁၢႆလၢႆ ယဵၼ်းၵႂႃႇပဵၼ်လုၵ်ႈယိင်းလုၵ်ႈၸၢႆးပိူၼ်ႈ။ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်ယွၼ်းဢိတ်းၼိုင်ႈ ၵႃႈၼႄလႄႈ ၼူၵ်ႉၽၢင်လီဢူၺ်း ႁႂ်ႈပိူၼ်ႈပေႃးလိုမ်းထႅပ်ႈတႃ။ ၵႃႈၼႄလႄႈ ၼူၵ်ႉၽၢင်လီဢူၺ်း တီႈပၢင်ပွႆးမူၼ်ႈသိူဝ်းၸႂ် မွင်ၶႅင်ႇၵွင်ၵေႃႈတေလင် တႂ်ႈငဝ်းတူၼ်ႈပႅၵ်ႇ ယဝ်ႉၼူၵ်ႉၽၢင်လီဢူၺ်း ၸူမ်းႁၼ် ၸူမ်းႁၼ် ပေႃးလႄႈဢဝ်သဵၼ်ႈတၢင်းဢုင်ႇ တူၼ်ပၼ်ႇပုတ်ႈၵၼ်မႃး တူၺ်းၼူၵ်ႉၽၢင်လီ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈ ႁိူၼ်းႁွတ်ႈယေးယဝ်ႉ။ ၵွပ်ႈၼႆ ယၢမ်းတေႃႈလဵဝ်မႃး ၶဝ်ၶႂ်ႈဢွၼ်ၵၼ် ထၢမ်တူၺ်းဢိတ်းၼိုင်ႈ။ ၸွမ်းမႂ်းတင်းပီ။ ၽႂ်ႁၼ်မႂ်းၵေႃႈထုၵ်ႇၸႂ် ၽႂ်ႁၼ်မႂ်းၵေႃႈၶႂ်ႈဢဝ် မိူဝ်းၵႂႃႇၽႅဝ်ႁွတ်ႈႁိူၼ်းႁွတ်ႈယေးယဝ်ႉ။ ၵွပ်ႈၼႆ ယၢမ်းတေႃႈလဵဝ် မၢဝ်ႇသၢဝ်ၶႂ်ႈဢွၼ်ၵၼ် ထၢမ်တူၺ်းဢိတ်းၼိုင်ႈ တီႈၵၢင်ၸႂ်မႂ်းၵႃႈတေႃႇၽႂ် ၵၢင်ၸႂ်မႂ်းႁၵ်ႉပႅင်းၽႂ် ၵႃႈၼႄ ၼိုင်ႈၵေႃႉႁၢမ်ႈၼၼ်ႉ ၵႃႈၼႄ ၵူၼ်းတင်းလၢႆလႄႈ မႂ်းဢွၵ်ႇမၢင်ပွၵ်ႈမၢင်လႂ် သေၶိုၼ်းမိူဝ်းၵႂႃႇ ၸႂ်ၼူၵ်ႉၽၢင်လီဢူၺ်း ၵွပ်ႈသင် ၵွပ်ႈသင် မႂ်းယွၵ်ႇၸႂ်ၼိုင်ႈဝၼ်းသေ သမ်ႉပွႆႇပိူၼ်ႈၸႂ်ၸပ်း ၸွမ်းမႂ်းတင်းပီ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်လႄႈ ပွင်ႇၸႅင်ႈလႅင်းၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ယူႇတၢင်းၼႆႉ တေၵႂႃႇပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈဢေႃႈ ပေႃႈၸေးလေး ၸႃႉၸိူဝ်းၼႆႉ ပွင်ႇၸႅင်ႈလႅင်းပၼ်လႆႈ ၼႂ်းလိင်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး မိူဝ်ႈၽုၺ်ႇၵႂၢမ်း ဢိတ်းဢိတ်းဢွၼ်ႇဢွၼ်ႇ ဢုပ်ႇလႆႈ မီးလွင်ႈတိူင်ႇပၢင်ဢုပ်ႇဢူဝ်း ၸူဝ်ႈယၢဝ်းၶၢဝ်းႁိုင် လၢႆမိၼိတ်ႉဢိတ်းၼိုင်ႈ ယွၼ်းပဵၼ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမွင်တီႈမွင်တၢင်းၶႃႈ ၵႂႃႇပုၵ်ႈၸေႃႇ ယွမ်းတၼ်းၶိုတ်းပိူၼ်ႈ ပဵၼ်ၼင်ႇၼႆၶႃႈ။ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇၶႃႈ ၵူဝ်လႆႈ ထၢင်ႇဝႃႈ ဝႆႉၼမ်ႉၸႂ် ၼမ်ႉၵႃႈၼွၵ်ႈ ၸႂ်ၵႃႈၼႂ်းတေႃႇၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပွင်ႇၸႅင်ႈလႅင်းပၼ်လႆႈၼေႃႈ။ ၸိူင်ႉၼင်ႇထွမ်ႇယိၼ်းယူႇ တၢင်းႁူင်းပွႆႇသဵင် ထွမ်ႇယူႇၵႅပ်ႉလဵဝ် ႁၢႆလၢႆပႅတ်ႈ ပေႃႈၸေးလေး တၢင်းၼႆႉ ဢမ်ႇလႆႈယိၼ်းလၢႆဝၼ်းဢေႃႈၶႃႈ။ တၢင်းၼႃႈၾဵတ်ႉပုၵ်ႉ တီႈၼၼ်ႈဢမ်ႇဢွၵ်ႇၶႃႈ။ ၸႃႉၸိူဝ်းၼႆႉ ပွင်ႇၸႅင်ႈလႅင်းပၼ်လႆႈ။ ႁဝ်းၶႃႈၵေႃႈ တေမီးတၢင်းၵျိူဝ်းၸႃး တေလႆႈမႃးၵႄႈလိတ်ႈၵႄႈၶႆ မူၼ်ႉမႄးၵႂႃႇ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပိင်ႇၺႃႇ ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၶႅမ်ႉလီၼႃႇ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်းပၼ် ၵၢမ်ႇၸႃႇတႃႇ ဝႃႇသၼႃႇ တူဝ်ၽႂ်ၸႂ်မၼ်း ပဵၼ်ပုၼ်ႈၽွၼ်းလီၶႃႈ။ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူၵ်း ၵႃႇရဝ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃး တီႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းၼၢင်းၽိူၵ်ႇ ဢၢင်ႇၶဝ်ႈမဝ်ႇၵႃး ၵဵဝ်ႇၸႃး လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ဝႆႉ ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး တပႄးၼင်ႈပၢတ်ႇၼိုင်ႈ ၸဝ်ႈႁဝ်းၶႃႈၼေႃႈ။ ၼိုင်ႈပီၼိုင်ႈပွၵ်ႈၶႃႈ။ ပေႃးတေဢဝ်လိူၼ်ႁူၺ်ႇတီႈၼိုင်ႈ ၼႂ်းၵၢၼ်ယဵပ်ႇယၢင်ႈၶဝ်ႈမႃး ၼႂ်းပီသႃႇသၼႃႇၼႆႉၵေႃႈ တၵ်းတေလႆႈမွၵ်ႇၵၢဝ်ႇလၢတ်ႈ ပွႆးၵိၼ်ယႂ်ႇတၢၼ်းလူင် ႁႂ်ႈပီႈၼွင်ႉဢမျႃး လႆႈႁူမ်ႈႁွမ်းပွင် ဝတ်ႉထုငိုၼ်းၵၼ် ၵူႈပီပီ ၼိုင်ႈပီၼိုင်ႈပွၵ်ႈ ၵမ်ႇၸေႇတၼႃႇပဵၼ်လႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပၢင်ပွႆးၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ႇပီၼၼ်ႉ တေလႆႈမီးၶိုၼ်ႈၵူႈပီ ပီၼိုင်ႈပီၼိုင်ႈပွၵ်ႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင် တေလႆႈလူင်းဢလၢင်း လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်။ ၼႂ်းတႄႇဝၼ်းတီႈ 1 တေႃႇပေႃးထိုင်ဝၼ်းတီႈ 3 ၼႂ်းလိူၼ်မီးၼႃး ၵူႈပီပီၶႃႈ။ ၵူၺ်းၼႃႇ ႁဝ်းၶႃႈၵဵဝ်ႇၸႃး တေလႆႈၵႂႃႇၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉလႄႈ လူႇတူၼ်ႈငိုၼ်းၶဝ်ႈသၢၼ် သပိတ်ႈသင်ႇၵၢၼ်းၼၼ်ႉ တေပဵၼ်ဝၼ်းတီႈ 3 လိူၼ်မီးၼႃး ၵူႈပီပီ။ ပီၼႆႉပဵၼ်ပုၼ်ႈၽွၼ်းလီၼႃႇ ႁူပ်ႉထူပ်းၺႃးလိူၼ်သီႇမူၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ တီႈၵျွင်းပိူၼ်ႈတေမီးတႄႇဢဝ်လိူၼ်သီႇမႂ်ႇၶိုၼ်ႈ 13 ၶမ်ႈ ဝၼ်းတီႈ 1၊ လိူၼ်သီႇမႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႈ၊ ဝၼ်းတီႈ 2 လိူၼ်သီႇမႂ်ႇၶိုၼ်ႈ 15 ၶမ်ႈ လိူၼ်သီႇမူၼ်း။ ၼႂ်းဝၼ်းဢင်ႇၵႃႇတီႈ 3 လိူၼ်မီးၼႃး ပီသႃႇသၼႃႇ 2569 ဝႃႇ တီႈၵျွင်းပုတ်ႉထပၢတ်ႇၽႃၼမ်း ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၼႂ်းၸိုင်ႈထႆး မိူင်းထႆးပွတ်းႁွင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတိုၵ်ႉလႆႈထွမ်ႇငိၼ်း ဢမ်ႇပႆႇပွင်ႇၸႅင်ႈလႅင်း ၵူၺ်းၼႃႇဝႃႈ ၵမ်ႈၼမ်ၼမ်တႄႉ ၸိူဝ်းၸႃႉႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈလႆႈသိုင်ႇထိုင်သၢင်ႈတႃႇၼ မိူဝ်ႈလဵဝ်ပိူၼ်ႈၵေႃႈလီၵျႃႉမၢၵ်ႈမီး လီပဵၼ်ၵတ်းယဵၼ် တူဝ်တွၼ်းၵၼ်ၵေႃႈ ပွင်ႇၸႅင်ႈလႅင်း မိူဝ်ႈလဵဝ်ၵေႃႈလႆႈႁူမ်ႈႁွမ်းပွင်ယဝ်ႉ။ သႃႇထု ဢၼုမေႃးတၼႃႇ ပေႃးၼႃႇမ ၸိုဝ်ႈသဵင် ဝုတ်ႉထု ငိုၼ်းႁွတ်ႈၽႅဝ်ၶၢဝ် ပေႃးၸေးလေးယဝ်ႉၵေႃႈ တေမႃးယွၼ်းၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈၼႃႇမ ၸိုဝ်ႈသဵင် ႁႂ်ႈတေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တင်းယိင်းလႄႈၸၢႆး လႆႈႁဵတ်းဢၢင်ႈသၢင်ႈပွင် လႆႈသၢင်ႈတႃႇၼပႃႇရမီႇဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉလႆႈၸၢမ်းႁပ်ႉၶၢမ်ႇဢဝ် ၵူႈၸၢတ်ႈၵူႈပၢၼ် တင်းလုၵ်ႈတင်းလၢၼ် ၶိုၼ်ႈယႂ်ႇတူဝ်ႈတွၼ်းၵၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင် ၶႂ်ႈသၢင်ႈတႃႇၼပႃႇရမီႇၸွမ်းၵၼ် ၼႂ်းၵႄႈၵၢင်ၵူၼ်းဢမျႃးတင်းၼမ် လႆႈၸႃႇၵပၼ် ၵူၼ်းဢမျႃးတင်းၼမ်ၼႆၵေႃႈ တၼ်းၶိုတ်းယူႇၶႃႈ ၵႂႃႇႁူမ်ႈႁွမ်းပွင် တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၶႃႈ။ မိူၼ်ၼင်ႇႁဝ်းၶႃႈလႆႈပဵၼ်ၸဝ်ႈတႃႇၼၵူႈပီပီၼႆႉ ၽွၼ်းလီတီႈလႆႈႁပ်ႉၶၢမ်ႇ ၵွပ်ႈပိူဝ်ႈဝႃႈ ႁဝ်းၶႃႈလူႇၵႂႃႇၼႂ်းၵၢၼ်ၵျွင်း တီႈၵျွင်းၼႆႉ ၸဝ်ႈသၢင်ႇ ၸဝ်ႈၸၢင်း ႁဵၼ်းလိၵ်ႈႁဵၼ်းလၢႆးၵေႃႈ မီးတင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈသၢင်ႇၵေႃႈမီးပဵၼ် ၸမ်တေထိုင်ပၢၵ်ႇၸဝ်ႈပၢၵ်ႇပႃး တီႈပိူၼ်ႈၵဵဝ်ႇၸႃးတိုၵ်ႉႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉ ႁဝ်းလႆႈပဵၼ်ၸဝ်ႈတႃႇၼပၼ်ပိင်ႇၺႃႇသီႇ တၢင်းႁူႉတၢင်းမေႃ တေႃႇၸဝ်ႈသၢင်ႇ တေႃႇၸဝ်ႈၸၢင်း တိုၵ်ႉႁဵၼ်းလိၵ်ႈႁဵၼ်းလၢႆး ပုၼ်ႈၼႆႉႁဝ်းၵေႃႈလႆႈယူႇယဝ်ႉ။ ၵုသူဝ်ႇၶႃႈ ၸဝ်ႈႁဝ်းလႆႈႁဵတ်းၵၢၼ်ႁဵတ်းၵျွင်း မူၼ်ႉမႄးႁႂ်ႈၵၢၼ်ၵျွင်းၶိုၼ်ႈယႂ်ႇ ႁႂ်ႈႁိူင်းပိူင်းသႂ် ႁႂ်ႈမူတ်းႁႂ်ႈသႂ် ႁႂ်ႈၸႅတ်ႈႁႂ်ႈၸၢင်ႈ တၢင်းလႅင်းပၢင်ႇတီႈၼႆႈ ႁဝ်းၵေႃႈလႆႈယူႇယဝ်ႉ။ ၼႂ်းဝုတ်ႉထုငိုၼ်း တီႈလႆႈႁူမ်ႈႁွမ်းပွင်ၵၼ် ၸဝ်ႈႁဝ်းၶႃႈလႆႈၵႂႃႇႁၼ်ႁူင်းယႃသေယုင်ႇ တီႈၼၼ်ႈတီႈၼႆႈ ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ ၸေႇတၼႃႇၸဝ်ႈႁဝ်းၶႃႈ မိူဝ်ႈၸဝ်ႈႁဝ်းၶႃႈတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းၵၢၼ်ၼႂ်းၵျွင်းယူႇၼႆၵေႃႈ ၸဝ်ႈႁဝ်းႁဵတ်းၼႆႉ ႁူင်းယႃ ႁူင်းယႃၼႆႉ ၸဝ်ႈႁဝ်းၵေႃႈႁဵတ်းၵူႈတီႈၵူႈတၢင်း တီႈၸိုဝ်ႈသဵင်လိုဝ်းလင် တီႈလႆႈတႅမ်ႈဝႆႉ ၼႂ်းသိုၵ်းပိုၼ်းၵေႃႈ ႁူင်းယႃလမ်းပုၼ်းၼႆႉ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်းၵေႃႈ ၵႂႃႇၸႂ်ႉၵၼ် ၵူႈမိူဝ်ႈၵူႈဝၼ်းၼႆႉ ဢၼ်ၼၼ်ႉၵေႃႈ ပဵၼ်တႄႇငဝ်ႈၶွင်ၶူးဝႃးၸဝ်ႈႁဝ်းၶႃႈ။ ၵူႈမိူဝ်ႈၵူႈဝၼ်းၼႆႉၵေႃႈ ၶူးဝႃးၸဝ်ႈႁဝ်းၶႃႈ ၽူႈၵွၼ်းၵျွင်း ၵျွင်းပုတ်ႉထပၢတ်ႇၽႃၼမ်းၵေႃႈ 1 ပီ သွင်သၢမ်ပွၵ်ႈ ၸဝ်ႈႁဝ်းၶႃႈ ၵႂႃႇၸွႆႈႁူင်းယႃတီႈၼၼ်ႈတီႈၼႆႈ ၵုသူဝ်ႇတီႈၼႆႈ ႁဝ်းၵေႃႈလႆႈထႅင်ႈ။ ၸဝ်ႈႁဝ်းတေၵႂႃႇၸွႆႈၼမ်ၼမ်ဢေႇဢေႇ ယူႇတီႈပိင်ႇၺႃႇၺၢၼ်ႇ တၢင်းမဵတ်ႉတႃႇၶွင်ၸဝ်ႈႁဝ်း။ ႁဝ်းၶႃႈၼၼ်ႉ မီးၼႃႈတီႈတႃႇတီႈတေလူႇၵၢပ်ႈဢၢပ်ႈ ဝႆႉၼိူဝ်ၵၢၼ်ၼိူဝ်ၵျွင်း ၼႆႉပဵၼ်ပုၼ်ႈၽွၼ်းလီၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ထိုင်လႆႈဢဝ်မႃးၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉဢမျႃးႁဝ်းၶႃႈ လႆႈႁူမ်ႈႁွမ်းပွင်ဝုတ်ႉထုငိုၼ်းသေလႄႈ ငိုၼ်းႁဝ်း ဢမ်ႇၸႂ်ႈငိုၼ်းပႅတ်ႉလွၵ်ႇပႅတ်ႉလၢႆ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ဝုတ်ႉထုငိုၼ်း တီႈပီႈၼွင်ႉတႆးႁဵတ်းမႃးႁႃလႆႈ ႁိုဝ်လႆႈၶႆႈယွႆႈ ၸႂ်ႉဢဵၼ်ၸႂ်ႉႁႅင်း ၸႂ်ႉပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တူဝ်ၽႂ်ၸႂ်မၼ်း ၵၢမ်ႇၸႃႇတႃႇဝႃႇသၼႃႇ တီႈႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇၽႂ်လႂ်ၸဝ်ႈလႂ်ပႃးလႂ် လႆႈသၢင်ႈတႃႇၼပႃႇရမီႇဝႆႉ ၼႂ်းပၢၼ်ၵူၼ်း ပဵၼ်ၼင်ႇၼႆၶႃႈၼေႃႈ။ ၽူႈလႂ်ၶုၵ်းၸႂ်လႆႈ ၶႂ်ႈၸႂ်ၼိုင်ႈ ႁဵတ်းဝႆႉထႃႈ မိူဝ်းၼႃႈၵေႃႈ တၵ်းတေလႆႈၸႂ်ႉၸၢမ်း။ ၵူၺ်းၼႃႇဝႃႈ ပေႃးႁဝ်းဢမ်ႇႁဵတ်းဝႆႉထႃႈ တႃႇဝုၼ်ႇပုၼ်ႈၽွၼ်းပၢၼ်ၵူၼ်းႁဝ်း ႁဝ်းပဵၼ်ၵူၼ်းႁၢင်ႈၸႃႉ ၽၢၼ်ႁၢင်ႈၽၢၼ်ငဝ်း ပၢၼ်ၵူၼ်းႁဝ်း ၽၢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽၢၼ်ၽူဝ်ၽၢၼ်မေး ၽၢၼ်ၼႃႈႁိူၼ်းတႃယေးထႅင်ႈ သမ်ႉဢမ်ႇႁူႉႁဵတ်းႁၢင်ႈသၢင်ႈပွင် ဢမ်ႇလူဝ်ႇထၢမ်ၶႃႈ။ ၸၢတ်ႈတေမႃးၵေႃႈယဝ်ႉ မိူဝ်းၼႃႈၵေႃႈယဝ်ႉ ပီတၢင်းၼႃႈၵေႃႈယဝ်ႉ တႃႇႁဝ်းတေလီသေဢွၼ်တွၼ်းသေၵဝ်ႇ ၵွပ်ႈပိူဝ်ႈႁဝ်းဢမ်ႇႁဵတ်းႁၢင်ႈသၢင်ႈပွင်ဢီႈသင်ဝႆႉ။ ၵုသူဝ်ႇ ဢၵုသူဝ်ႇ မၼ်းၸႂ်ႉလႆႈၸၢမ်းလႆႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ပီၼႆႉပီၼႃႈ ၸၢတ်ႈၼႆႉၸၢတ်ႈၼႃႈ ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ၼႂ်းသဵတ်ႈၸတြႃး မဵတ်ႉတႃႇတြႃး ၼႂ်းတြႃးတင်း 84,000 မၼ်းမီးဝႆႉၼႂ်းၼႆႉ တင်းမူတ်းတင်းသဵင်ႈ ပဵၼ်ပုၼ်ႈၽွၼ်းလီ ယွၼ်းၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉတႆး လႆႈႁဵတ်းႁၢင်ႈသၢင်ႈပွင်။ ၶႃႈႁဝ်းၵေႃႈ တေလႆႈမႃးၽိုၼ်ၽၢဝ်ႇ ၼႃႇမ ၸိုဝ်ႈသဵင် မဵတ်ႉတႃႇမင်ႇၵလႃႇ ပၼ်ၵူႈၸဝ်ႈၵူႈပႃး ႁႂ်ႈၸိုဝ်ႈသဵင် ၼႃႇမ ၸဝ်ႈတႃႇၼ လႆႈလိုဝ်းလင်ၵႂႃႇ လႆႈၵႂႃႇႁွတ်ႈၵႂႃႇၽႅဝ် ဢမ်ႇဝႃႈမိူင်းၶမ်းမႃႇၼိပ်ႉပၢၼ်ႇၵေႃႈယဝ်ႉ ၼႂ်းမိူင်းၵူၼ်းၵေႃႈယဝ်ႉ တီႈလႆႈထွမ်ႇယိၼ်း တီႈပီႈၼွင်ႉႁဝ်းၶႃႈလႆႈပိုတ်ႇၽုၺ်ႇ ၼႂ်းလူတ်ႉလႃးၵႃးၶီႇ ၸွမ်းႁိူၼ်းၸွမ်းယေး ၸႃႉၸိူဝ်းၼႆႉၶႃႈ။ ပိူၼ်ႈၵေႃႈတေလႆႈတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ပီႈၼွင်ႉႁဝ်းၶႃႈ ဢၼုမေႃးတၼႃႇ သႃႇထုၶႃႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇၶႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်း ႁူမ်ႈႁွမ်းပွင်လႄႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၵူႈမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်ႇလႆႈ တီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈၼေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်းၶႃႈၼေႃႈ။ ၵႂႃႇတီႈသႅင်ႇမႃးလႆးသမုၼ်ၽႆး မႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈတၢင်းလမ်းပုၼ်း။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၸွမ်တွင်းတီႈမႂ်ႇၶႃႈၼႃႇ။ တီႈၵျွင်းသီၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉ ၵႂႃႇႁူမ်ႈႁွမ်းပွင်တီႈၼၼ်ႈ ဝတ်ႉထုငိုၼ်းၵေႃႈ တေဢမ်ႇထိုင်ၶႃႈႁဝ်း ပေႃႈၸေးလေး။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတၢင်းၸွမ်တွင်း ၵႂႃႇတီႈမႂ်ႇ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ လွႆတဝ်ႇ ႁွတ်ႈ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉလႆႈၵႂႃႇၽိတ်းပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ တႃႇတီႈတေၽႆးၸပ်းတဵၼ်းတႆႈလႆႈ မီးၵျႃႉသပတေး ဝၼ်းၽတ်း တီႈ 29 ဝၼ်းမိူဝ်ႈၼႆႉ လိူၼ် 3 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸူၵ်ႈဢဝ်လၢပ်ႈ တေမၢၵ်ႈတေမီး တေတူဝ်းတွၼ်းၵႂႃႇၼႃႈပၢၼ်ၵူၼ်းႁဝ်းၶႃႈ ပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ပူႇၸေႃႇတႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 31 လိူၼ် 3 မႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း တၢင်းႁိူဝ်ႈႁိူင်း ႁႂ်ႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမၸိုဝ်ႈသဵင် သႂ်ႇလႅမ်ႈတဵၼ်း တႆႈၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တင်းမိူင်းတႆးလႄႈမိူင်းထႆး။ ယဝ်ႉၵေႃႈ လိူၼ် 3 ၼၼ်ႉ တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 3 မူၼ်း ပွႆးၶဝ်ႈယႃႇၵူႉ လိူၼ် 3 ပွႆးၶဝ်ႈလၢမ် လိူၼ်မူၼ်း ပီႈၼွင်ႉတၢင်းထႆးတၢင်းယူၼ်း ပိူၼ်ႈတေတႆႈၵၼ်တင်းၼမ် ၸိူဝ်းၸမ်ပႆႇမီးတဵၼ်း ၼႅတ်ႈၵႂႃႇၽိတ်းပၢင်း ပူႇၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉဢေႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႈပႃ ႁူၺ်ႈၽႃ ၵႂႃႇပူႇၸေႃႇ ႁူမ်ႈႁွမ်းပွင်လႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၶွင်တႄႉတႄႉလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ ႁူမ်ႈႁွမ်းပွင် ပူႇၸေႃႇၶွင်တႄႉတႄႉလႆႈ တီႈမႄႈတႅင်ၶႃႈ တီႈသႅင်ႇလၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း ထီႉ 29 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းမဝ်ႇၵႃး ႁူပ်ႉထူပ်းၺႃး ပဵၼ်ဝၼ်းၵဝ်ႈၵွင် ၶိုင်ပွင် တီႈပဵၼ်မင်ႇၵလႃႇ ၶႅမ်ႉလီၼႃႇ တေမျၢတ်ႈတေထွၵ်ႈ ထပ်းထႅင်ႈၵွင်သႂ်ႇပၼ် ၽူႈလႂ်တေၸႃႉႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်ႈတွၼ်းၵႂႃႇၼႃႈ။ ၵူၺ်းၼႃႇဝႃႈ ပေႃးဝၼ်းၵဝ်ႈၵွင် ပိူၼ်ႈလီၶိုင်ပွင် ႁႂ်ႈမီးမႃႇသႃႇ ပၢင်သွမ်း ၽင်ၽီၽဝ်ၽီ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီ တေႃႇၵူၼ်းယူႇလႄႈ ၵူၼ်းလႆႈလူႉႁၢႆတၢႆၵႂႃႇ မၼ်းပဵၼ်ပုၼ်ႈၽွၼ်းလီ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီ လႆႈပူၼ်ႉမႃႇသႃႇမိူဝ်ႈၼႆႉ ပိူၼ်ႈဢဝ်ၽီၼၼ်ႉ ၵႂႃႇသိူင်ႇသိမ်းဝႆႉႁေ လႆႈမႃးႁပ်ႉဢဝ်ၵၢၼ်လီ ၵွင်းမူးၵုသူဝ်ႇၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇ တႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ။ ယဝ်ႉၵေႃႈ မိူဝ်ႈၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီၼႃႇ တၢင်းႁိူဝ်းပိူင်းသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ပၢႆပေႃး ၶိင်ႇၼႃႇလီၵွင်မွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ပၢတ်ႈ သီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၵႂႃႇဢဝ်ၸိုဝ်ႈတီႈလိၼ် ပဵၼ်ၸိုဝ်ႈႁဝ်း ၸႃႉၸိူဝ်းၼႆႉ ၶႅမ်ႉၼႃႇ။ ၸူမ်းၸွမ်းပီႈၼွင်ႉတၢင်းမႄႈလိမ်း ပီႈၼွင်ႉၵဵင်းလၢဝ် ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ပႃး လႆႈတီႈလိၼ်ၼေႃႈ ပေႃႈၸေးလေး ၵူဝ်းၵႆႇတႆႈမႃး 8 ပီ ပီၼႆႉဝႃႈ ၵႃးၵေႃႈဢမ်ႇလႆႈၸိူဝ်းဝႃႈ ပေႃႈၸေးလေး တီႈယူႇတီႈၵိၼ် တဵမ်ထူၼ်ႈၸေႉၸုင်ႇယဝ်ႉၶႃႈ။ ႁဝ်းၶႃႈဢမ်ႇဢဝ်တူဝ်ႁဝ်းၶႃႈ တူႉတႅၵ်ႇတႅင်ႇၼိူင်းၽႂ်လႂ် ၸႂ်ႁဝ်းၶႃႈၸႅတ်ႈၸၢင်ႇ ႁဝ်းၽိတ်းပၢင်းတၢင်းလႅင်းပၢင်ႇ ပုၵ်ႈၸေႃႇၵူဝ်းၵႆႇတႆႈ တီႈႁိူၼ်းတီႈယေး ၽူဝ်မေးမီးတီႈယူႇတီႈၵွၼ်းတီႈၼွၼ်း ၸေႉၸုင်ႇဢေႃႈ။ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၽူႈမီးပလေႃးယၢမ်း ၶႅမ်ႉၼႃႇ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႇ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းမႁႃႇသလေႃးၵ ၽူႈထဝ်ႈယွမ်ႉႁူဝ်ႁွၵ်ႈၵိၼ်မိူင်း ၶႅမ်ႉၼႃႇၶႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မိူဝ်ႈလဵဝ် ၸုတုမ်ပွင်းလေႃး မီးတီႈလဵဝ်ၵူၺ်းၶႃႈ။ မႃးပုၵ်ႈၸေႃႇၶွင်တႄႉတႄႉလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉၶျႆးပရႃးၵၢၼ် မိူင်းၽၢင် ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၶွင်တႄႉတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတၢင်းတႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႉ ဢႃးၵူဝ်းမႃးပုၵ်ႈၸေႃႇ ႁူမ်ႈႁွမ်းပွင် ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးပီႈၼွင်ႉယူႇတၢင်းမုင်ႈပွၵ်ႉ သၼ်ယွမ် သၢမ်ပူး သႅၼ်ႁႆ မႁႃႇထၢတ်ႈ ၸိူဝ်းၼႆႉၵေႃႈ မိူဝ်းပုၵ်ႈၸေႃႇ ႁူမ်ႈႁွမ်းပွင်လႆႈ တီႈသၼ်ယွမ် သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးၼႂ်းဝဵင်း ဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၼိုင်ႈၽၢႆႇၼိုင်ႈ ၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉႁဵတ်းႁိူၼ်းမႂ်ႇ သႅင်ႇမႂ်ႇယူႇၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႆႈ ပီႈၼွင်ႉတၢင်းဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ မႂ်ႇသုင်လုၵ်ႈ ဝႃႈႁိုဝ်လုၵ်ႈ။ ဢၼ်တီႈၶႃႈထၢမ်ပေႃႈၸရေး ဝၼ်းၼၼ်ႉ ၵူၼ်းဝၼ်းသုၵ်း ဝႃႈဢွၵ်ႇဝၼ်းသုၵ်း ဝၼ်းသုၵ်းပူၼ်ႉၼၼ်ႉ မႃးတၼ်းဢွၵ်ႇဝၼ်းသုၵ်းၼႆႉ လႆႈႁႃႉၵေႃႈ။ ၶႅမ်ႉၼႃႇလုၵ်ႈ။ ဢေႃႈၶႃႈ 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 ၸူမ်းဢေႃႈၶႃႈ။ မႂ်ႇသုင်ၶႃႈ။ ဢဝ်လၢႆလမ်းလႃႈ ပေႃႈလဵင်ႉ။ လမ်းလဵဝ်ႁႃႉ။ လီ။ ၵူၼ်းၵိူတ်ႇဝၼ်းသုၵ်း ဝေႇလႃး 10 မူင်း ၵၢၼ်ႁိုဝ်ၶႃႈ ၵေႃႈ ပေႃႈၸရေး မွၵ်ႇဝၼ်းၼၼ်ႉၼႃႇ။ ဢိူဝ်ႈ 10 မူင်း 49 မိၼိတ်ႉ ၶႅမ်ႉၼႃႇလူး။ 19 ၵေႃႈဝႃႈ 49 ၶႃႈ။ ဢိူဝ်ႈ ပေႃးပဵၼ် 10 မူင်းၼႆႉ 19 ၵေႃႈလႆႈ 49 ၵေႃႈလႆႈလူး။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်း ၶိုၼ်းယႂ်ႇတူဝ်တွၼ်းၼႃႇလူး။ ဢေႃႈၶႃႈ မႂ်ႇသုင်။ မႂ်ႇသုင်ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်ၶႃႈ ဢေႃႈ။ ဢေႃႈ ၶႂ်ႈထၢမ်ပေႃႈဝႃႈ ဢၼ်တီႈၵူၼ်းလုၵ်ႈဝၼ်းၽတ်းၼႆႉ တေသိုဝ်ႉလူတ်ႉထီႇယၢင်ႇလီၶႃႈ။ ဢိူဝ်ႈ သင်ႇၶႄႇၼႆႉ ၵႃးယႂ်ႇလူး။ သင်ႇၶႄႇၶႃႈ ဢေႃႈ။ ဢိူဝ်ႈ သင်ႇၶႄႇၸႂ်ႉသီၶၢဝ် ယူဝ်းယူဝ်းလႅင် ယူဝ်းယူဝ်းၶၢဝ် လေႃးလႅင်လႅင် လေႃးၶၢဝ် ၶႅမ်ႉၼႃႇလူး။ ဢေႃႈၶႃႈ ဝၼ်းၽတ်းၼေႃႈ။ ဢိူဝ်ႈ ၸႂ်ႈၶႃႈ သိုဝ်ႉဝၼ်းတီႈ 29 လႄႈ 31 29 30 31 လႆႈလီၼႃႇ။ ဢေႃႈ 29 30 31 ၼႃႇ။ ဢေႃႈၶႃႈ။ မၼ်းဢမ်ႇမီးၼႆၶႃႈဝႃႈ ပေႃႈ သီဢိုၼ်ႇဢမ်ႇမီးတႄႉ သီလမ် သီသင်ၵေႃႈလူး သီလမ် သီထဝ်ႈၼႆၶႃႈဝႃႈ ပေႃႈ။ ဢိူဝ်ႈ လႆႈ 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 မူၼ်ႈ လႆႈ မူၼ်ႈထဝ်ႈ မူၼ်ႈၼုမ်ႇၵေႃႈလႆႈ။ ဢေႃႈ မူၼ်ႈလႆႈယူႇၶႃႈၼေႃႈ။ ဢိူဝ်ႈ ပေႃးမူၼ်ႈလႆႈ ယႃႇပေႁႂ်ႈမၼ်းလမ်ၼမ်ၼႃႇၼႃႇ။ ဢေႃႈ ဢိူဝ်ႈ မူၼ်ႈ မၼ်းလမ် ဢေႃႈၶႃႈ သီမူၼ်ႈထဝ်ႈလႆႈၶႃႈ ဢေႃႈ။ ဢိူဝ်ႈ သီမူၼ်ႈ ၼႆလႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်း ပေႃႇသၢင်ႈလႆႈ မႄႈၶိူဝ်းၼႆႉၶႃႈၼႄႇပေႃႈ။ ဢေႃႈ မႄႈၶိူဝ်း ၵႂႃႇပုၵ်ႈၸေႃႇတဵၼ်းတီႈလႂ် ပီႈၼွင်ႉမႄႈၶိူဝ်းၼႃႇ။ လုၵ်ႈၵႂႃႇဢဝ်ဝဵင်းၵုင်းၵၢမ်းၶႃႈဢေႃႈ။ ဢိူဝ်ႈ ၸမ်ၼိတ်ႉၼေႃႈ။ ဢေႃႈၶႃႈ ၵႂႃႇတူင်ႉ ၵႂႃႇတၢင်းပေႃႇသၢင်ႈ ၵႂႃႇတၢင်းႁၢင်လူင်ၼႆႉၶႃႈ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၸမ်ဢိတ်းၼၼ်ႉၼႃႇ။ ယူႇလီမၢၵ်ႈမီးလုၵ်ႈ ယိၼ်းလီၸူမ်းၸွမ်းလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸူမ်းမႃးၶႃႈ ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေး ဢၼ် ၶႂ်ႈတတ်းၶွၼ်ႇႁူဝ် ဝၼ်းလႂ်လီၶႃႈၼေႃႈ။ ဢိူဝ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းသွၵ်ႉၵျႃႇ ဝၼ်းထီႉ 30 ၶႃႈၼေႃႈ။ ဢေႃႈ သွၵ်ႉၵျႃႇ ဝၼ်းသုၵ်း တီႈ 30 ၼေႃႈ။ လုၵ်ႈယူႇတၢင်းလႂ်လႃႇၼႆႉ။ ယူႇတၢင်းၵဵင်းလၢဝ်ၼႆႉၶႃႈဢေႃႈ။ ဢေႃႈ ၵဵင်းလၢဝ်ၼႆႉ မိူဝ်ႈလဵဝ် ပုၵ်ႈၸေႃႇတဵၼ်းတီႈလႂ်ၼႆႉ။ တီႈၸိၵ်ႉၵယႃး သိင်ႇၵိူဝ်းၶႃႈ။ ႁူႉလီယဝ်ႉၼေႃႈ။ ဢေႃႈၶႃႈ။ ဢိူဝ်ႈ မီးတီႈၼၼ်ႈတီႈလဵဝ်ၵူၺ်းၼႃႇလုၵ်ႈၼႃႇ။ ဢေႃႈၶႃႈ ပေႃႈၸရေး ဢၼ်ၽယွင်း ဢၼ်ပေႃႈၸရေးဝႃႈ မီးတီႈပူႇၸႃႇတဵၼ်းၼႆႉ မၼ်းပိူၼ်ႈဝႃႈႁိုဝ်ၶႃႈ ၼၼ်ႉ ၽယွင်းၼႃႇ။ ဢိူဝ်ႈ ၽယွင်း ပေႃးၵႂၢမ်းထႆး ပိူၼ်ႈႁွင်ႉဝႃႈ သီၽိုင်ႈၼႆၶႃႈ။ သီၽိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ပေႃးၼႆၵေႃႈ ၵႂၢမ်းထႆးတွင်းဝႆႉ ၵႂႃႇၵႄႈၵႃႈဝႆႉ လၢတ်ႈပၼ်ပိူၼ်ႈတီႈၼၼ်ႈ ဢဝ်လၢႆဢၼ်လၢႆဢၼ်ၼႆၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸရေး။ မႂ်ႇသုင် ယိၼ်းလီၶႃႈ။ ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ။ ၶႃႈ။ ဢူဝ်ႈ လၢတ်ႈလင်လင်ၶႃႈ။ ဢေႃႈၶႃႈ။ ဢေႃႈ မိူဝ်ႈၼႆႉၵေႃႈ ပုၵ်ႈၸေႃႇတဵၼ်းတီႈဢၼ်ၼႆႉၶႃႈ တီႈဝတ်ႉ တီႈႁေႃဝတ်ႉဝဵင်းၵုမ်ၵၢမ်ၶႃႈ။ ဢိူဝ်ႈ တီႈဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်ႈဝႃႈႁိုဝ်လုၵ်ႈ။ ဢေႃႈ လဵပ်ႈတႆႈလိၼ်မူၼ်းၶႃႈ။ ဢေႃႈ ၶႅမ်ႉၼႃႇလုၵ်ႈ ဢၼုမေႃးတၼႃႇ သႃႇထုလုၵ်ႈၼေႃႈ။ ဢိူဝ်ႈ တႆႈ ႁူမ်ႁွမ်းငိုၼ်းပၢႆးၶႃႈ။ ဢလူဝ်းလူဝ်းလူဝ်း ၸဝ်ႈတႃႇၼၼေႃႈ လႆႈႁူမ်ႁွမ်းပွင်ၼေႃႈ။ ဢၼုမေႃးတၼႃႇ သႃႇထုလုၵ်ႈ ႁႂ်ႈလုၵ်ႈၶဝ်မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မီးၸူၵ်ႈမီးလၢပ်ႈၼႃႇလုၵ်ႈၼႃႇ။ ဢေႃႈၶႃႈ။ ဢိူဝ်ႈ ၶၢၼ်ၸၢင်ႈလၢႆမဵဝ်းၶႃႈ။ ဢိူဝ်ႈ လွင်ႈႁႅင်းလႃႇလုၵ်ႈ။ ၵၢၼ်ငၢၼ်းဢၼ်ၼၼ်ႉ ၸူၼ်းမႃးၼႂ်း ငိုၼ်းပႆႇလႆႈမူတ်းၶႃႈ။ ငိုၼ်းပႆႇလႆႈမူတ်းၼႆၼေႃႈ။ လုၵ်ႈၵိူတ်ႇဝၼ်းသင်ၵေႃႈ။ ဝၼ်းပုတ်ႉၶႃႈ။ ပွၵ်ႈတေႃႇႁူးဝၼ်းပုတ်ႉၼေႃႈ။ ဢေႃႈ ဢိူဝ်ႈ ဝၼ်းလိူၼ်မူၼ်းၼၼ်ႉ ဝၼ်းလိူၼ်မူၼ်းၼၼ်ႉ လုၵ်ႈၵႂႃႇပွႆႇပႃလုၵ်းသၢမ်တူဝ်ၼႃႇ ယဝ်ႉပႃယဵၼ်ႁႃႈတူဝ်ၼႃႇ။ ဢေႃႈ ပႃလုၵ်းသၢမ်တူဝ် ပႃယဵၼ်ႁႃႈတူဝ် ပွႆႇပႃလုၵ်းဢွၼ်တၢင်း ယဝ်ႉၸင်ႇၵွႆႈပွႆႇပႃယဵၼ်ၼႃႇလုၵ်ႈၼႃႇ။ ပႃယဵၼ်လၢႆတူဝ်ၵေႃႈ ႁႃႈတူဝ်လုၵ်ႈ။ ဢိူဝ်ႈ ပႃလုၵ်းသၢမ်တူဝ်လုၵ်ႈ ပွႆႇပႃလုၵ်းဢွၼ်တၢင်းၼႃႇ ပွႆႇတီႈၵႄႈၼမ်ႉယႂ်ႇၼႃႇလုၵ်ႈၼႃႇ ယႃႇပေၵႂႃႇပွႆႇတီႈပိူၼ်ႈမဵတ်းပႃၸိူဝ်းၼၼ်ႉ ယႃႇပေၵႂႃႇပွႆႇၼႃႇ။ ဢေႃႈ ဢိူဝ်ႈ ၵႂႃႇပွႆႇ ဢဝ်မၢၵ်ႇၶွၼ်ႇမၢၵ်ႇႁၢၼ် သုၵ်ႈၵွၵ်းႁူဝ်လူင်း သုၵ်ႈၵွၵ်းႁူဝ်လူင်းၼႂ်းၼမ်ႉပႃ သုၵ်ႈႁူဝ်ဝႃႇလူင်းပၢႆမိုဝ်းပႃးၼႃႇ။ ဢေႃႈ ၶဝ်ၵႂႃႇၼၼ်ႉ ၶဝ်လိင်ႉတီႈၵႃႈ ၶဝ်ၸိူၼ်ႈဝၼ်းယဝ်ႉဝၼ်းၼၼ်ႉ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼႃႇ ၶႅပ်းၸႂ်ၵဵဝ်ႇၸႃးၼင်ႇလႂ် လူဝ်ႇပိုတ်ႇ လူဝ်ႇပိုတ်ႇ လူဝ်ႇ ဢိူဝ်ႈ ပိုတ်ႇပၼ်ၼႃႇ။ ဢေႃႈၶႃႈ။ ဢိူဝ်ႈ ၵႅတ်ႇၶႄယၢၼ်ႇသူႇတီႈမႃးသၢၼ်ၶတ်းယဝ်ႉၵေႃႈ ႁႂ်ႈမၼ်းလႆမႃးၼႃႇ။ ၶႃႈ ဢိူဝ်ႈ ၶႃႈ လုၵ်ႈယိၼ်းလီ ပၼ်ႁႅင်းၸႂ်လုၵ်ႈ မၢၵ်ႈမီးတူဝ်ႈတွၼ်းၼႃႇလုၵ်ႈ။ ၶႃႈ ၶႃႈ ၶႃႈ။ ဢေႃႈၶႃႈ ပေႃႈၸရေး တဵၼ်း ဢေႃႈ ပေႃႈၸရေး တီႈၵဵင်းလၢဝ်းၼၼ်ႉ မၼ်းမီးတီႈလႂ်ၶႃႈ ပေႃႈလုင်း။ တီႈဝၢၼ်ႈမႅၼ်ႈၼႃႇ ၸရိယႃႇသိင်ႇၵိူဝ် လုၵ်ႈယူႇဝၢၼ်ႈလႂ်လႃႇလုၵ်ႈ။ ႁဝ်းယူႇႁူၺ်ႈၸူဝ်ႉၼႆႉလႄႈ ႁဝ်းယူႇၵဵင်းလၢဝ်းၼႆႉ။ ဢိူဝ်ႈ ၵဵင်းလၢဝ်းႁူၺ်ႈၸူဝ်ႉၵေႃႈမႃးၼႆႉ ၸိူင်ႉၼင်ႇႁဝ်းလုၵ်ႉတၢင်းၵဵင်းလၢဝ်း ၵႂႃႇတီႈၵႂႃႇၵဵင်းမႆႇၼႆႉၼေႃႈ။ ဢိူဝ်ႈ ပေႃးႁဝ်းတေၵႂႃႇၼႆႉၵေႃႈ ၵႂႃႇပေႃးတီႈမီးဝၢၼ်ႈမႅၼ်ႈၼႃႇၼႆႉ မၼ်းတေမီးသေႇဝဵၼ်ႇၼေႃႈ။ ဢိူဝ်ႈ ၵႂႃႇငွၵ်းတတ်းတီႈတၢင်းငွၵ်းၼၼ်ႉၼႃႇ တီႈတၢင်းငွၵ်းၼၼ်ႉယဝ်ႉၼႆၵေႃႈ မၼ်းၵေႃႈတေယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေထိုင်သေႇဝဵၼ်ႇမႅၼ်ႈၼႃႇ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် လုၵ်ႉတၢင်းၵဵင်းမႆႇၵႂႃႇၼေႃႈ။ ဢေႃႈၶႃႈ ၸရိယႃႇသိင်ႇၵိူဝ်ၼႆႉၼႃႇ။ မၼ်းယူႇတၢင်းလင်သေႇဝဵၼ်ႇၼႃႇ တၢင်းၼႃႈၼႆႉႁႃႉ။ ဢိူဝ်ႈ ၵွၼ်ႇတီႈထိုင်သေႇဝဵၼ်ႇၶႃႈ ပေႃးႁဝ်းလုၵ်ႉၵဵင်းမႆႇၵႂႃႇၼေႃႈ။ ဝၢႆႇၼႃႈၵႂႃႇၵဵင်းလၢဝ် ၵွၼ်ႇတီႈတေထိုင်သေႇဝဵၼ်ႇၼႃႇ။ မၼ်းယူႇၸမ်ႁူင်းႁဵၼ်းမႅၼ်ႈၼႃႇၼေႃႈ။ ဢိူဝ်ႈ ပူၼ်ႉႁူင်းႁဵၼ်းၵႂႃႇဢိတ်းၼိုင်ႈၶႃႈ။ ပူၼ်ႉႁူင်းႁဵၼ်းၵႂႃႇ ယူႇၽၢႆႇသၢႆႉမိုဝ်း ဢွၼ်တၢင်းတီႈတေထိုင်သေႇဝဵၼ်ႇၼၼ်ႉၼေႃႈ။ ပူၼ်ႉႁူဝ်ၶူဝ်ၵႂႃႇ ပူၼ်ႉၵျွင်းၵႂႃႇဢိတ်းလဵဝ်ၼေႃႈ။ ဢိူဝ်ႈ ၵေႃႈၸွတ်ႇတီႈၼၼ်ႈၼႃႇ ၵူဝ်ဢမ်ႇတၼ်းၶိုတ်းပိူၼ်ႈၼေႃႈ။ ဢိူဝ်ႈ ၶႃႈလုၵ်ႈ ယိၼ်းလီလုၵ်ႈ။ မႂ်ႇသုင် မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ ၵႂႃႇထႅဝ်တီႈလႂ် ယႃႇပေလိုမ်းလွင်ႈၼႃႈ ၵွပ်ႈၶၢဝ်းတီႈၽၢတ်ႇ ၶိုၼ်ႈၸၢႆးႁဝ်းမိူဝ်းၵႂႃႇ။ ဢွၼ်ၸဝ်ႈၶီႈၸႂ် ဢဝ်လႄႈၸွမ်းတႃႇ ပေႇလိုမ်းၼွင်ႉၼႃႇ ၼႆႉပဵၼ်ၼမ်ႉၵႂၢမ်းၶွင်မႄႈထဝ်ႈၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ႁူပ်ႉထူပ်းပုတ်ႉထသႃႇသၼႃႇ ၼပ်ႉယမ်ၵူႈၵၢႆႇ တၢင်းၵျၢင်ႉလီၵမ်လီၵေႃႈယဝ်ႉ ႁူႉၸၵ်းၵုသူဝ်ႇဢၵုသူဝ်ႇၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ယၢၼ်တူဝ်ၵေႃႈဢမ်ႇလီ ယၢၼ်ၸႂ်ၶမ်ၼႂ်ၵေႃႈ လူဝ်ႇတွင်ႈထၢမ် တၢင်းပဵၼ်ယူႇ တၢင်းႁဵတ်းဢၢင်ႈသၢင်ႈပွင် တၢင်းၵိၼ် တၢင်းယမ်ႉ တၢင်းၼုင်ႈ တၢင်းဝႆႉ တၢင်းၵႂႃႇတၢင်းပႆ ၽူႈပဵၼ်ပေႃႈပဵၼ်မႄႈၼႆႉ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းၼႆႉ ႁဝ်းၸိူဝ်းၸႃႉပဵၼ်လုၵ်ႈပဵၼ်လၢင်းၼႆႉ တွင်ႈထၢမ်တေႃႇပေႃႈတေႃႇမႄႈ တေႃႇပေႃႈထဝ်ႈမႄႈထဝ်ႈ မီးသူၺ်ႇပီႈၼွင်ႉ ဢူၺ်းၵေႃႉတႆႈသေလီၶႃႈ။ 3 ဝၼ်းၵေႃႈ ၵႆႉလႄႇႁႃၵူၼ်းထဝ်ႈ၊ 9 ဝၼ်းၵေႃႈ တၼ်းလီၵႆႉလႄႇႁႃၵူၼ်းၼုမ်ႇလူး။ ၼႂ်းပၢၼ်ၵူၼ်း မၼ်းတေပဵၼ်ပုၼ်ႈၽွၼ်းလီ ၸွႆႈၵၼ်ယုၵ်ႉယွင်ႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ တႃႇပီႈၼွင်ႉတႆးႁဝ်း တေလႆႈလႅၵ်ႈလၢႆႈယုၵ်ႉယွင်ႈၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇလႄႈ ႁူမ်ႈႁွမ်းပွင်လႆႈ တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇၸဝ်ႈတႃႇၼ ပီႈၼွင်ႉတၢင်းဝၢၼ်ႈၵူႇတဝ်ႈ ဢိူင်ႇယူဝ်းၼူၵ်ႉ ပီႈၼွင်ႉတၢင်းတူင်ႇဝဵင်း ၸႄႈဝဵင်းၵဵင်းသႅၼ် ၸႄႈတွၼ်ႈၵဵင်းႁၢႆး ဢၼ်ၼႆႉ ပိူၼ်ႈလႆႈႁူမ်ႈႁွမ်းပွင်ၵၼ်ဝႆႉယဝ်ႉ။ ဝတ်ႉထုငိုၼ်း 200 ဝၢတ်ႇ ၼႃႇမၸိုဝ်ႈသဵင် ပေႃးလုၵ်ႈဢွၼ်ႇလႄႈ ဝတ်ႉထုငိုၼ်းမႃးႁွတ်ႈၽႅဝ် တေယွၼ်းသႃႇထု ဢၼုမေႃးတၼႃႇ မဵတ်ႉတႃႇ မင်ႇၵလႃႇ ၽတ်းႁေႃးပၼ်ထႅင်ႈပၢတ်ႈၼိုင်ႈၶႃႈ။ ပိူၼ်ႈမေႃတၢင်းလိၵ်ႈထႆး မေႃတၢင်းလိၵ်ႈတႆး ၶႅမ်ႉၼႃႇ ဢၼုမေႃးတၼႃႇ သႃႇထုၶႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၵေႃႈ ႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ ပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ယူႇၽၢႆႇၶႂႃမိုဝ်းၶႃႈ မိူဝ်ႈလဵဝ် တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႇ ၶူဝ်းၼုင်ႈၶူဝ်းဝႆ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တီႈသႅင်ႇလၢၼ်ႉၾၢႆႉတွင်ႇၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်းပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေး ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ ပၢင်ပွႆးၼၼ်ႉ တေမီးဝၼ်းထီႉ 3 လိူၼ်မီးၼႃး တေယၢတ်ႇၼမ်ႉၶႂၢမ်းတဝ်ႈ တင်းၼုမ်ႇတင်းထဝ်ႈ ပၢၼ်ၵူၼ်းႁဝ်းၶႃႈ လႆႈႁဵတ်းဢၢင်ႈသၢင်ႈပွင်သၢင်ႈ တႃႇၼပႃႇရမီႇ တႃႇတီႈတေတီႉၽဵဝ်ႈသဵၼ်ႈတၢင်း ၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈသၢင်ႈတႃႇၼပႃႇရမီႇၸွမ်းၵၼ်ၶႃႈၼေႃႈ။ ဢၼုမေႃးတၼႃႇ သႃႇထုၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸိုဝ်ႈဝႃႈ ပီႈၸၢႆးလႃႉ ၼၢင်းယိင်း ၼၢင်းသႅင်ဢွင်ႇ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈတႃႇၼပႃႇရမီႇ ႁူမ်ႈႁွမ်းပွင် ဝတ်ႉထုငိုၼ်းမႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ ၸဝ်ႈသတ်ႉထႃႇ ၸၢႆးမူးလိင်ႇ လႄႈ ၼၢင်းၸၢင်ႇ ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ တၢင်းၼႃႈႁိူၼ်းတႃယေး လႆႈသၢင်ႈပိတ်ႉၸေးဝႆႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်းမႃးထႅင်ႈ 200 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ပီႈၸၢႆးၶမ်းလႃႉ ၶမ်းလႅင် ၼၢင်းလူႇ လုင်းသုၶႃႈ ပီႈၼွင်ႉတၢင်းပႃႇမိူတ်ႇသၼ်သၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ၸိုဝ်ႈဝႃႈ ၼၢင်းသူၺ်ႇ ၼႃးၶမ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေး ဝတ်ႉထုငိုၼ်းမႃးထႅင်ႈ ပီႈၼွင်ႉသႃလပီး ၶူဝ်မုင်း ပီႈၼွင်ႉပႃႇလိူဝ်ႇ ၶူဝ်မုင်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ဝတ်ႉထုငိုၼ်းမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးဢွင်ႇၶမ်း လႄႈ ၼၢင်းသႅင်ယွၼ်း ႁူမ်ႈလူၺ်ႈ ၼွင်ႉၸၢႆးဢွၼ်ႇ ၶျၼႃးထိပ်ႉ ၼွင်ႉၸၢႆးဢွၼ်ႇ ၶျႃးၶျူၼ်း ယဝ်ႉၵေႃႈ ၼွင်ႉယိင်းဢွၼ်ႇ သႅင်လိူၼ် သႅင်လိူၼ်၊ ၼွင်ႉယိင်းဢွၼ်ႇ သႅင်လၢဝ် သႅင်လၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းမႃးထႅင်ႈ 200 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ယၢႆး မႄႈထဝ်ႈတိင်ႇ ပေႃႈထဝ်ႈတႃငိုၼ်း ပွင်မႃးလႆႈ ပီႈၼွင်ႉတၢင်းႁူၺ်ႈၽႃ ႁူမ်ႈလႆႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းထႅင်ႈ 660 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းပီႈၸၢႆးသၵ်း ပီႈၼၢင်းမူဝ် ပွင်မႃးလႆႈ ပီႈၼွင်ႉတၢင်းႁူၺ်ႈၽႃ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းမႃးထႅင်ႈ 660 ဝၢတ်ႇ။ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပီႈၸၢႆးယႂ်ႇ ၽူင်းမႃးလႆႈ မိူဝ်ႈလဵဝ်ႁဵတ်းၶၼ်ယူႇတၢင်းလမ်းပုၼ်း ၸႄႈတွၼ်ႈလမ်းပုၼ်း ႁူမ်ႈလႆႈၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းမႃးထႅင်ႈ ပဵၼ်တႃႇၼပႃႇရမီႇ တင်းမူတ်းတင်းသဵင်ႈထႅင်ႈ 660 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉဝဵင်းလမ်းပၢင်း ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈ ၵႂႃႇတီႈသႅင်ႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵေႃႈ လႆႈတီႈၼၼ်ႈ။ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႅပ်ႉလဵဝ်ၵူၺ်းၶႃႈ ၶၢဝ်းယၢမ်း လိူၼ်ပၢႆဢိတ်းဢွၼ်ႇ မိူဝ်ႈလဵဝ်ၵိုတ်းၶၢဝ်းယၢမ်း ထိုင်လိူၼ်ယဝ်ႉ မၼ်းပဵၼ်ၼင်ႇၼႆၶႃႈ။ ၸုၵ်းၸႂ်လႆႈ ၶႆႈၸႂ်ထိုင် ၸၢတ်ႈပၢၼ်ၵူၼ်း ၶႂ်ႈသၢင်ႈတႃႇၼပႃႇရမီႇ ၽွင်းယၢမ်းႁဝ်းမႃး ပဵၼ်ႁႅင်းၵၢၼ်ယၢၼ်မိူင်း ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး ၽူဝ်ၽၢတ်ႇမေး မေးၽၢတ်ႇၽူဝ် တၢင်းလီၵူဝ် ၵွပ်ႈပိူဝ်ႈဢၵုသူဝ်ႇ တေမႃးသၢၼ်ၶတ်းတၢင်းၵုသူဝ်ႇၽွၼ်းလီၼႆၵေႃႈ ၼင်ႇႁိုဝ်ႁူဝ်တဵမ်ႁိူတ်ႇ ႁၢင်တဵမ်ႁႅင်ႈ တႃဝုၼ်ႇပုၼ်ႈၽွၼ်း တေထပ်းထႅင်ႈၵုသူဝ်ႇၽွၼ်းလီ ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ ယႃႇယူႇယၢၼ်ၵၼ် ၼင်ႇႁိုဝ်တေလႆႈယူႇၸမ်ၵၼ် ဢမ်ႇပႆႇမီးၵူပ်ႉမီးၵူႈ ဢမ်ႇပႆႇလႆႈသၢင်ႈတႃႇၼ ၼင်ႇႁိုဝ်တေလီတေၵျႃႉ ႁဵတ်းလႆႈ သၢင်ႈလႆႈ ပွင်လႆႈ ၵမ်ၸႂ်ၸေႇတၼႃႇပဵၼ်လႆႈ ႁဝ်းၶႃႈတေလႆႈ လူႇတူၼ်ႈငိုၼ်း လူႇၶဝ်ႈသၢၼ် သပိတ်ႈသၢင်ႈၵၢၼ်း တေလႆႈၸႃႇၵ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်း ၼမ်ႉၼူမ်းၵၢမ်ႇ တေမီးတၢင်းၵတ်းယဵၼ် တေႃႇၵူၼ်းဢမျႃးတင်းၼမ် တီႈမႃးၼႂ်းပၢင်ပွႆး ပိၼ်ႇလၢႆးၶွင်ၶူးဝႃး ပိၼ်ႇလၢႆးသၢင်ႈၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၶႃႈ။ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၼ်းၶိုတ်းယူႇၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸဝ်ႈဝဵင်းၵဵင်းမႆႇ ႁူမ်ႈႁွမ်းပွင် ပုၵ်ႈၸေႃႇလႆႈ တီႈၵျွင်းဝတ်ႉၽြႃးသိင်ၶႃႈ။ ၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ်ၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ်လႆႈ တီႈမၢႆၽူင်းၶၢဝ်ႇပေႃႈၸေးလေးၼေႃႈ။ မိူဝ်ႈၼႆႉပဵၼ်ၵျႃႇသပတေးဝၼ်းၽတ်းၼႆလႄႈ ၸိူဝ်းၸဝ်ႈပဵၼ်ၵူၼ်းဝၼ်းၵျႃႇသပတေးဝၼ်းၽတ်း တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇ သီႇထူင်ပႅၵ်ႉ တိုၵ်ႉပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၺႃးဝၼ်းၵျႃႇသပတေးဝၼ်းၽတ်း။ ၵူၼ်းဝၼ်းၵျႃႇသပတေးဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႂ်ႉ သီလမ်သီၵမ်ႇထဝ်ႈ သီသွမ်ႇထဝ်ႈ မၼ်းပဵၼ်ၵိရိယႃႇပုၼ်ႈၼိုင်ႈ ဢယေးယႂ်ႇၼႃႇ ၼႂ်းၸၢတ်ႈပၢၼ်ၵူၼ်း။ မွင်ၵေႃႉဢမ်ႇမီးပၵ်းပိူင် ဢမ်ႇမီးတၢင်းၵျၢင်ႉတၢင်းၵမ် တူၺ်းဢဝ်ၶႃႈ ႁဵတ်းမႃးႁႃလႆႈ ၵမ်းလိုၼ်းသုတ်းၵေႃႈ ပၼ်တၢင်းမႆႈ တေႃႇတူဝ်ၸဝ်ႈၵဝ်ႇ သိုဝ်ႉၵႃးမႃး ဢမ်ႇတၼ်းထိုင်လိူၼ် မီးဢႃႈၶႃႈ။ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပႃးၵၼ်တွႆႇၵႂႃႇၶိုၼ်ႈလုမ်း မီးလွင်ႈမၢပ်ႇလွင်ႈမႆႈ ၵႂႃႇၸွမ်းၵၼ်မႃး မၼ်းမီးတင်းၼမ်ၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸႃႉၸိူဝ်းၼႆႉ မၼ်းပဵၼ်ၵိရိယႃႇပုၼ်ႈၼိုင်ႈ ဢယႃႇၸႃႇတၢင်းပဵၼ်ၵူၼ်း ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ပဵၼ်ပုၼ်ႈၽွၼ်းလီ ထိုင်လႆႈမႃးၽိုၼ်ၽၢဝ်ႇၽိုၼ်ၽေး ပျႃးၼႄပၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈ ငိူင်ႉဝႄႈသၢမ်သီၼေႃႈ သီလမ် သီၵမ်ႇထဝ်ႈ သွမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ။ ဢၼ်ၼႆႉ ပိူၼ်ႈလႄႇၵၼ်သုင်သွင်ႇၸႂ်ႉ သီသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼမ်လိူင်ႇၵိုၼ်းၵႂႃႇၼႃႈ။ လႄႇၵၼ်သုင်သွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်သွင်ႇၸႂ်ႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇၵူၼ်း ၵျႃႇသပတေးဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇလႆႈ ႁူမ်ႈႁွမ်းပွင်လႆႈ တီႈဝဵင်းလၢင်ႇၶိူဝ်း တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တၢင်းမိူင်းတႆးၶႃႈဢေႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းပုင်ႇပႃႇၶႅမ် ၸႃႉၸိူဝ်းၼႆႉၶႃႈၼေႃႈ မႃး ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။